ၼေႃႈၶႃႈ မႂ်ႇသုင်ၶႃႈၼေႃႈ။ ၶႃႈ မႂ်ႇသုင် မႂ်ႇသုင်ၵူႈၵေႃႉၶႃႈ။ လႆႈဢွၵ်ႇၶၢဝ်ႇမႃးၵေႃႈ ႁိုင်ၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ လိုၵ်ႉၵေႃႈၶႃႈၼႆႉၼႃႇ လိုၵ်ႉၵေႃႈ ႁဵတ်းၵၢၼ်ႁဵတ်းငၢၼ်းမႃးၵေႃႈၼေႃႈ တၢင်ႇၵူၼ်းတၢင်ႇၵေႃႉ ႁိုင်ၽႂ်မၼ်းၶႃႈၼေႃႈ ပီႈၼွင်ႉၶႃႈ။ မၼ်းၵေႃႈမီးဢၼ်ၵၼ်ၼၵ်းၵၼ်ၼႃႇၶႃႈၼေႃႈ။ မၼ်းၸႂ်ႈဝႃႈ ၵၢၼ်ဝၢၼ်ႈၵၢၼ်မိူင်း တီႈၶႃႈတေလၢတ်ႈၼႆႉၼေႃႈ ပဵၼ်ၵၢၼ်တႆးၶႃႈၼေႃႈ ၵၢၼ်တႆး။ ၵၢၼ်တႆးၵေႃႈ မႃးဝူၼ်ႉတူၺ်းလီလီၼႆႉ မၼ်းပဵၼ်ႁိုဝ်ပဵၼ်ႁၢင်ႈဝႆႉၼမ်လိူဝ်ႁႃႉ ပီႈၼွင်ႉတႆးႁဝ်းၶႃႈၼႆႉ။ ႁႃႉ ပီႈၼွင်ႉတႆးႁဝ်းၶႃႈၼေႃႈ ပီႈၼွင်ႉတႆးတီႈယူႇၵဵင်းမႆႇၼႆႉ မိူဝ်ႈၽၢၼ်ႇမႃး မိူဝ်ႈပူၼ်ႉမႃးၼႂ်းလိူၼ်ၼႆႉၵေႃႈ သၢႆၵၢၼ်မုၼ်ၸူၵ်ႈ ထိုင်သႃႇရၵၢင်ၶႃႈၼေႃႈ။ ၼၼ်ႉၵေႃႈ ဢဝ်ရပိူတ်ႇပိင်းပွင်းၶႃႈ သင်ႇႁႃပၼ်ႁႃ ပီႈၼွင်ႉၵူၼ်းမိူင်းၵူၼ်းတႆး ပီႈၼွင်ႉတႆးၵေႃႈယဝ်ႉ ပီႈၼွင်ႉၵူၼ်းမိူင်းၵူၼ်းထႆး တီႈၵႂႃႇမႃး ၸွမ်းတၢင်းၼႆႉ ဢဝ်ရပိူတ်ႇပိင်းပွင်း ပိုတ်ႇသႂ်ႇလူတ်ႉပိူၼ်ႈၵေႃႈမီးၶႃႈၼေႃႈ။ ၵမ်းၼႆႉ မိူဝ်ႈဝႃးမိူဝ်ႈသိုၼ်းၼႆႉ တီႈပဵၼ်ပွႆးလူင် တီႈမႄႈၽႅၵ်ႇၵေႃႈ ယွၼ်ႉမွၵ်ႇႁူဝ်ၵႅၼ်ႇလဵဝ် ႁဝ်းၶႃႈဢမ်ႇမီးငိုၼ်းၶူပ်းၵေႃႈ ႁဝ်းၶႃႈယႃႇပေၵႂႃႇသိုဝ်ႉၶႃႈလူးၼေႃႈ။ ၵမ်းၼႆႉ သိုဝ်ႉမွၵ်ႇၵႅၼ်ႇ 100 ၼႆႉ ပၼ်ပိူၼ်ႈ 80 ၶၢင်ႈ 20 ဝၢတ်ႇၼႆႉ ၸဝ်ႈၶွင်ပိူၼ်ႈဝႃႈၶႃႈၼေႃႈ။ 20 ဝၢတ်ႇၼႆႉ ႁဝ်းပဵၼ်တႆးၶႃႈၼေႃႈ ပီႈၼွင်ႉႁဝ်းၶႃႈ ႁဝ်းၵေႃႈပဵၼ်တႆး ယႃႇပေသၢင်ႈမၼ်းပဵၼ်ပၼ်ႁႃၶိုၼ်ႈမႃးၶႃႈၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးႁဝ်းၶႃႈႁဵတ်းႁၢႆႉၶိုၼ်ႈမႃးၼႆ ၵူၼ်းဢၼ်လီၸွမ်းၵေႃႈ ပိူၼ်ႈတေဢမ်ႇႁၼ်လီၶႃႈၼေႃႈ မိူဝ်ႈလဵဝ်ၼႆႉ။ တင်းတင်းတီႈပိူၼ်ႈဝႃႈ မၢၼ်ႈႁၢႆႉမၢၼ်ႈလီ တၢင်းၵုင်းထဵပ်ႈပုၼ်ႉၼႃႇ။ သူၸဝ်ႈၵဝ်ႇ သမ်ႉမႃးယူႇမိူင်းထႆး ထႅင်ႈမႃးယူႇၼႂ်းမိူင်းပိူၼ်ႈ ႁႂ်ႈပိူၼ်ႈပၼ်ယူႇၵေႃႈလီယဝ်ႉၼႃႇ။ သမ်ႉမႃးႁဵတ်းႁၢႆႉ တႆးႁဝ်းၼႆႉ မၼ်းၵႅင်ႈမွင်ၼႆၶႃႈႁႃႉ။ ၽႂ်မီးလုၵ်ႈမီးလၢၼ်ၶႃႈၼေႃႈ မီးလုၵ်ႈမီးလၢၼ် ႁႅင်းဢမ်ႇသွၼ်ႁႃႉ လုၵ်ႈလၢၼ်သူၼႆႉ ဢသၢၵ်ႈ 14 ၵူၺ်းၶႃႈၼေႃႈ။ 13 14 ၼႆႉ ပိူၼ်ႈဝႃႈ ယႃႇပေထုင်းၸမ်ႇတၢင်းၼႆႉၸႂ်ႉၶႃႈၼေႃႈ လုၵ်ႈၼႆႉ။ ၶႃႈယွၼ်းၽၢၵ်ႇထိုင်ၶႃႈၼေႃႈ ယႃႇပေထုင်းၸမ်ႇတၢင်းမိူင်းၼႆႉၸႂ်ႉၶႃႈၼေႃႈ။ တွင်ႈဢဝ်ထုင်းၸမ်ႇတၢင်းမိူင်းတႆးမႃးၸႂ်ႉၶႃႈ ပုၼ်ႈဢဝ်ၵေႃႈ ပုၼ်ႈမႃးလွၵ်ႇလူလွၵ်ႇလၢင်းၼႆၶႃႈၼႃႇ။ မိူၼ်ပေႃႈၶႃႈ မႄႈၶႃႈ ယၢမ်ႈသွၼ်ႁဝ်းၶႃႈမႃးၼႆႉ လဵင်ႉႁႂ်ႈဢိမ်ႇ ပေႃႉႁႂ်ႈၸဵပ်းၶႃႈဝႃႈၼႃႇ။ ၵူၼ်းႁဝ်းၼႆႉ ပေႃးဢမ်ႇႁႅမ်ၵေႃႈၼႆ မၼ်းဢမ်ႇႁူႉၶႃႈၼေႃႈ။ သူၶဝ်ၵျႃႉ သူၶဝ်ႁၢႆႉ တီႈၵႂႃႇႁဵတ်းၶွင်ပိူၼ်ႈၸိူင်ႉၼႆ မၼ်းဢမ်ႇထုၵ်ႇတွင်ႈၼႃႇ မၼ်းဢမ်ႇမႅၼ်ႈမဵဝ်းမၼ်းၼေႃႈ ၶႃႈဝႃႈၼေႃႈ ဢမ်ႇမႅၼ်ႈမဵဝ်းမၼ်း။ တႆးႁဝ်းဢိတ်းတေယူႇယၢပ်ႇၶႃႈၼေႃႈ တင်းတင်းတီႈႁဝ်းဢမ်ႇမီးမိူင်း မီးမိူင်းၵေႃႈႁဝ်းဢမ်ႇလႆႈယူႇ။ ပေႃးဝႃႈသူၸဝ်ႈၵျႃႉၼႃႇတႄႉတႄႉၼႆ မိူဝ်းႁဵတ်းသိုၵ်းၼႃႇ ဢႃႇၼေႃႈ မိူဝ်းႁဵတ်းသိုၵ်း တွင်းဝႆႉၶႃႈ တႆးႁဝ်းယႃႇၽႄႉပွႆးၼႃႇၶႃႈၼေႃႈ ပွႆးၼႆႉ သူၽႄႉပွႆးလႄႈ ၽႄႉၵေႃႈဢဝ်ႁဝ်းဢမ်ႇဝႃႈၶႃႈၼေႃႈ ၵႂႃႇလီလီ မႃးလီလီ။ ဢၼ်ၼႆႉဢမ်ႇၸႂ်ႈၵႂႃႇၵေႃႈ ၵႂႃႇႁႃသၢင်ႈလိူင်ႈသၢင်ႈလၢဝ်း လိူင်ႈယဵတ်ႉသႆႈပီႇယႃႇ ပီႇယႃႇ လိူင်ႈယဵတ်ႉသႆႈလဝ်ႈသူၶဝ်ၼၼ်ႉၼႃႇၼႃႇ သမ်ၶၼ်းတီႈသုတ်း။ ပေႃးပဵၼ်ၶႃႈပဵၼ်မႃႇႁူဝ်ပိၼ်ႈ ပဵၼ်တမ်းရူတ်ႇ ၶႃႈဢမ်ႇဝႆႉ ၶႃႈဢီးပႅတ်ႈၵၼ်ၼေႃႈ ၶႃႈဝႃႈသိုဝ်ႈသိုဝ်ႈၶႃႈၼေႃႈ။ မီးႁၢႆႉမိူင်းပိူၼ်ႈၼႃႇ ၼႂ်း ဝူၼ်ႉတူၺ်းၶႃႈၼေႃႈ မိူင်းတႆးႁဝ်း တွင်ႈယူႇယၢပ်ႇႁႃႉ တွင်ႈယူႇငၢႆႈႁႃႉ တွင်ႈႁႃၵိၼ်ငၢႆႈႁႃႉ ႁႃၵိၼ်ယၢပ်ႇႁႃႉၼႆ။ ၶၼၢတ်ႈၶႃႈႁဝ်းလႆႈမႃးယူႇမိူင်းထႆးၼႆႉ ၶၼၢတ်ႈ 40 ပီပၢႆ ၶႃႈဢမ်ႇယၢမ်ႈသၢင်ႈပၼ်ႁႃၵပ်းၽႂ်ၼႃႇၶႃႈၼႃႇ။ ႁႃၵိၼ်သိုဝ်ႈသိုဝ်ႈ ႁႃၵိၼ်ယူဝ်းယူဝ်းၶႃႈၼေႃႈ။ မိူင်းထႆးၼႆႉ ႁဝ်းၶႃႈမေႃယူႇၵေႃႈ ဢသၢၵ်ႈၵေႃႈတေယၢဝ်းၶႃႈၼေႃႈ။ ႁဝ်းၶႃႈမေႃယူႇ ပိူၼ်ႈတေၸင်းႁဝ်းၶႃႈၼႃႇ။ ယွၼ်ႉၵွပ်ႈသူဝႃႈ မႃသွင်သၢမ်တူဝ်ၼႆႉ မႃးယုင်ႈလုင်းၼၢင်းၼၢင်း ယုင်ႈယုင်ႈယၢင်ႈယၢင်ႈၼႆႉ တီႈယဝ်ႉတီႈ တီႈယဝ်ႉတီႈ။ မိူဝ်ႈဝႃးမိူဝ်ႈသိုၼ်းၵေႃႈ တၢင်းႁၢင်လူင်ၵေႃႈ တၢင်းသူမ်တေႃႇႁၢင်လူင်ၵေႃႈ ၼၼ်ႉၵေႃႈ တႅင်းၵၼ်တၢႆၶႃႈၼေႃႈ။ ပီႈတႆးတႆးထိူၼ်ႇၵေႃႈ ဢွၵ်ႇမႃးလႆႈသူတ်းပၼ်ယူႇၶႃႈ ၼၼ်ႉၵေႃႈမီးထႅင်ႈၶႃႈၼေႃႈ။ တၢင်းမႄႈၸူႉၼႆႉၵေႃႈ မီးထႅင်ႈၶႃႈၼေႃႈ။ ပေႃးႁဝ်းႁဵတ်းပိူၼ်ႈၼႆ ပဵၼ်ႁိုဝ်ၵေႃႈ ႁဝ်းပဵၼ်ၽၢႆႇၽိတ်းတိၵ်းတိၵ်းၶႃႈၼေႃႈ။ ပိူၼ်ႈၼႆႉ ဢွၵ်ႇၶၢဝ်ႇဢွၵ်ႇၵႂႃႇဝၢၼ်ႈၼႆႉ ပေႃးပိူၼ်ႈႁႅင်းႁဝ်းတၢႆၼႆ ႁဝ်းဢမ်ႇႁတ်းလၢတ်ႈသင်ၶႃႈၼေႃႈ။ ၵွပ်ႈၼႆလႄႈ ယႃႇပေႁၢႆႉၶႃႈ ပီႈၼွင်ႉတႆး တီႈမႃးမိူင်းထႆးၶႃႈၼေႃႈ။ တီႈၼႂ်းမိူင်းထႆးၼႆႉ သူယႃႇပေႁၢႆႉ။ ၵူၼ်းဢၼ်တီႈမီးလုၵ်ႈလုၵ်ႈလၢင်းလၢင်းၼႆႉၶႃႈၼႃႇ ၶႃႈသိုဝ်ႈသိုဝ်ႈ ပေႃးဝႃႈၵူၼ်းတီႈပဵၼ်ပေႃႈပဵၼ်မႄႈၼႆႉ ပေႃးတႃဢမ်ႇဝၢတ်ႇႁူဢမ်ႇၼူၵ်ႇဢႃႈ သွၼ်လုၵ်ႈလၢင်းပိူၼ်ႈႁႂ်ႈလီ။ ၵၢင်ၶမ်ႈၶိုၼ်းၼႆႉ ႁဵတ်းၵၢၼ်ႁိူဝ်ႉမႃးယဝ်ႉ ႁႂ်ႈလႆႈယူႇၼႂ်းႁိူၼ်းၼႂ်းယေး။ ဢမ်ႇၸႂ်ႈဝႃႈ ဢဝ်ၵႄႇလူၺ်ႈၼႆၵႂႃႇ လူၺ်ႈတၢမ်းၸႂ်လူၺ်ႈ ၶႂ်ႈၵႂႃႇၵေႃႈလႆႈ ပွႆႇၵႂႃႇ။ ၵၢင်ၶမ်ႈၶိုၼ်းၵေႃႈ ပွႆႇၵႂႃႇ ႁႃၽိတ်းပိူၼ်ႈ ႁႅမ်ပိူၼ်ႈ ဝူၼ်ႉၶႃႈၼႃႇ။ ႁဝ်းပဵၼ်ပေႃႈမႄႈၼႆႉ ဝူၼ်ႉၶႃႈၼႃႇ။ သင်ဝႃႈမီးပေႃႈမီးမႄႈၼႆ သူၵေႃႈသင်ႇသွၼ်တူဝ်ၸဝ်ႈၵဝ်ႇၶႃႈလႄႈၼေႃႈ။ ယႃႇပေဢဝ်ယူႇ ႁဝ်းမႃးႁႃငိုၼ်းႁႃတွင်းၼႆႉ ယႃႇပေၶဝ်ႈၼႂ်းဝူင်းၵၢၼ် တီႈပိူၼ်ႈဝႃႈပဵၼ်ၼၵ်ႉလဵင်ႉၼႆ ၼၵ်ႉႁၢႆႉ ဢၼ်ပိူၼ်ႈၸွမ်းၵွႆးၸွမ်းလၢမ်းၼႆၶႃႈၼႃႇ မၼ်းလီၶႃႈၼႃႇ။ ႁဝ်းၶႃႈပဵၼ်တႆးၼႆႉ ႁဝ်းၶႃႈယႃႇပေမႃးမီးပၼ်ႁႃ ယႃႇပေမႃးသၢင်ႈပၼ်ႁႃ။ ၼႆႉ ႁဝ်းၶႃႈယူႇၼႂ်းၽႅၼ်ႇလိၼ်မႄႈမိူင်းတႆးၼႆႉ ဢႃႇၼႃႇၸဝ်ႈမိူင်းပိူၼ်ႈၽွင်ႈၵၼ်ၼေႃႈ ဢႃႇၼႃႇပီႈၼွင်ႉၵူၼ်းမိူင်းၵူၼ်းထႆးပိူၼ်ႈၽွင်ႈ။ ႁဝ်းယႃႇပေၵႂႃႇႁဵတ်းႁၢႆႉၼႂ်းပိူၼ်ႈ။ ဢၼ်ၼႆႉမီး ႁဝ်းယႃႇပေႁဵတ်းမႃႁူၼဝ်ႈတူဝ်လီၼဝ်ႈတင်းမူတ်းၶႃႈၼေႃႈ။ မိူဝ်ႈလဵဝ်ၼႆႉ ပီႈၼွင်ႉတႆးႁဝ်းၶႃႈၼႆႉ ၶႃႈဝႃႈသိုဝ်ႈသိုဝ်ႈၶႃႈၼေႃႈ ၵၢၼ်တႅင်ႇတူဝ်ၶႃႈၼေႃႈ ၵၢၼ်တႅင်ႇတူဝ် ဢမ်ႇဝႃႈယိင်းၵေႃႈယဝ်ႉ ၸၢႆးၵေႃႈယဝ်ႉၶႃႈၼႃႇ မၼ်းပႅတ်ႈလၢႆတီႈ ပီႈၼွင်ႉၵူၼ်းထႆးၵူၼ်းမိူင်းထႅင်ႈဢႃႈ။ ဢၼ်ၼႆႉ ၽႂ်ၶႃႈဢမ်ႇလႆႈမဝ်လူမ်းၶႃႈၼႃႇ ၽႂ်ႁူႉတူဝ်ၽႂ်ၵေႃႈ မၼ်းတေၸဵပ်းတူဝ်ၼၼ်ႉၼႃႇ။ ၵေႃႈႁဝ်းမႃးယူႇမိူင်းပိူၼ်ႈၼႆႉ ႁဝ်းလူဝ်ႇယဵၼ်ယဵၼ်ငႄႈငႄႈၶႃႈၼႃႇ ႁဝ်းလူဝ်ႇမေႃယူႇမေႃၵိၼ် ႁဝ်းလူဝ်ႇမေႃသၢင်ႈၼိူဝ်ႉသၢင်ႈတူဝ် သၢင်ႈၼႂ်းၶွပ်ႈၶူဝ်းႁဝ်းၶႃႈၼေႃႈ။ ဢၼ်ၼႆႉ ဢမ်ႇၸႂ်ႈဝႃႈ မႃးၵိၼ်လဝ်ႈမဝ်းယႃႈ ႁႃၽိတ်းပိူၼ်ႈၵေႃႉၵေႃႉ ဢဝ်မိတ်ႈတႅင်းပိူၼ်ႈၵေႃႉၵေႃႉ ဢၼ်ၼႆႉ မၼ်းၽိတ်းမၢႆ မၼ်းလိုၵ်ႉၼႃႇၶႃႈၼေႃႈ မၼ်းလိုၵ်ႉၼႃႇ။ ပေႃးပဵၼ်ၶႃႈပဵၼ်ၸိူင်ႉ ဢၢႆႈၸဝ်ႈၼႃႈတီႈၶဝ်မိူင်းထႆးၼႆႉ ၶႃႈဢမ်ႇဝႆႉၼႃႇ ၶႃႈယီႈပႅတ်ႈတႄႉဝႃႈ ၶဝ်ဝႃႈသိုဝ်ႈၶႃႈၼႃႇ ၵူၼ်းႁၢႆႉၼႆႉ ၶႃႈဢမ်ႇၵဵဝ်ႇၶႃႈၼေႃႈ။ ၶႃႈႁဝ်းမႃးလႆႈႁၼ်လၢႆၵိပ်ႉဢဝ်ၶႃႈၼႃႇ ၶႃႈဢမ်ႇမီးဝေးလႃးၼႆ မၼ်းမီးဝေးလႃးတီႈဢွၵ်ႇမႃးၵၢၼ်ငၢၼ်းၵေႃႈၼမ်ၶႃႈၼေႃႈ လူဝ်ႇႁဵတ်းၵၢၼ်ႁဵတ်းငၢၼ်း တႃႇႁဝ်းတေလႆႈၵိၼ်လႆႈသၢင်ႈၵႂႃႇတင်းတၢင်းမိူင်းၼႃႈၼႆႉ တႃႇၽႂ်ၵေႃႈ တၢင်ႇၵူၼ်းတၢင်ႇၶတ်းၸႂ် ၶၼ်ႁဵတ်းၵၢၼ်ႁဵတ်းငၢၼ်း ဢမ်ႇၸႂ်ႈဝႃႈ မႃးယူႇမိူင်းပိူၼ်ႈႁႄႉ ပွႆးမီးၵၼ်ၵေႃႈၵႂႃႇ ပွႆးမီးၵၼ်ၵေႃႈၵႂႃႇ ပေႃးၵႂႃႇၵႂႃႇလီလီ ႁဝ်းၶႃႈဢမ်ႇဝႃႈၼႃႇ ၵေႃႈသၢင်ႈပၼ်ႁႃ။ ဢၼ်ၼႆႉမိူင်းထႆးၶႃႈၼေႃႈ ဢမ်ႇၸႂ်ႈမိူင်းတႆးၶႃႈၼႃႇ မိူင်းထႆး ပိူၼ်ႈပၼ်ႁဝ်းယူႇ ပိူၼ်ႈပၼ်ႁဝ်းၶျႃးႁူဝ် ပိူၼ်ႈပၼ်ႁဝ်းႁႃၵိၼ် လဵင်ႉတွင်ႉတူဝ်ၸဝ်ႈၵဝ်ႇၵေႃႈလီယဝ်ႉၼေႃႈ။ ဢၼ်ၼႆႉမႃးတႅင်းမႃးယီႈမႃးၽၼ်းၵၼ် မၼ်းလီၶႃႈၼေႃႈ။ ၶႃႈဢမ်ႇႁၼ်ၸွမ်း မီးဢၼ်တီႈပိူၼ်ႈသူၵေႃႈပဵၼ်ပေႃႈမႄႈၼႆႉ သူၵေႃႈသင်ႇသွၼ်လုၵ်ႈသူသိုဝ်ႈ ၶႃႈဢမ်ႇၶဝ်ႈၸႂ်ၶႃႈၼေႃႈ။ ႁဝ်းၶႃႈပဵၼ်ပီႈၼွင်ႉတႆးယၢၼ်မိူင်းၼႆႉ ဢမ်ႇၶႂ်ႈၸီႉသဵင်ၼဝ်ႈၶႃႈၼႃႇ၊ ဢမ်ႇၶႂ်ႈ တႆးႁဝ်းမၼ်းလူႉ မၼ်းလဝ် မၼ်းၼႅဝ် မၼ်းလႅဝ်တိၵ်းတိၵ်းၶႃႈၼေႃႈ ပီႈၼွင်ႉတႆးႁဝ်းၶႃႈၼႆႉ။ မၼ်းပဵၼ်ႁိုဝ်ၶႃႈ။ ပေႃးႁဵတ်းႁႂ်ႈသူသမ်ႉပူၼ်ႉပိူၼ်ႈၼႃႇ ပူၼ်ႉပိူၼ်ႈ။ ပေႃးပဵၼ်ၶႃႈၵၢင်ၶမ်ႈၵၢင်ၶိုၼ်းၼႆႉ မၼ်းတေဢဝ်ဢၢႆႈရပူတ်ႇပိင်းပွင်းပိုၼ်ႉတင်းသၢႆၵမ်ႇၼုတ်ႉသူၵ်ႉၵႂႃႇ သႃႇရၵၢင်ၼႆႉၶႃႈၼႃႇ။ ပေႃးၶႃႈႁၼ်ၼႆႉ ၶႃႈတေၸွတ်ႇလူတ်ႉလႄႈ ၶႃႈဝႃႈၶႃႈပေႃးတၢႆၵွၼ်ႇၼႆ မိူၼ်ၶႃႈၼႆႉၼႃႇ။ ၶႃႈႁၼ်ၼႆႉ ပီႈၼွင်ႉတႆးႁဝ်းၼႃႇ မိူၼ်ႁဵတ်းၼၼ်ၼႃႇ။ ဝူၼ်ႉတူၺ်းလီလီၶႃႈၼေႃႈ။ သူၸဝ်ႈၸဝ်ႈ သူမီးမႄႈႁႃႉ သူမီးပေႃႈႁႃႉ ႁႃႉ ပေႃႈဢမ်ႇသင်ႇသွၼ် မႄႈဢမ်ႇသင်ႇသွၼ်ၼႃႇ သူၶဝ်ၼႆႉ ယႃႇပေႁဵတ်းၼေႃႈ ယႃႇပေႁၢႆႉၼိူဝ်ပိူၼ်ႈၼေႃႈ။ ၼမ်ၵေႃႈပွႆးၵေႃႈၵႂႃႇလီလီ မႃးသိုဝ်ႈသိုဝ်ႈ။ ၵူၼ်းဢၼ်တီႈလီလီၼႃႇ ၵူၼ်းဢၼ်တီႈလီလီ တီႈႁဵတ်းၵၢၼ်ၵိၼ်ၸွမ်းၼႃႇ တီႈၸိုဝ်ႈသဵင်လူႉၸွမ်းသူၼႃႇ ပီႈၼွင်ႉတႆးႁဝ်း။ ၵမ်းၼႆႉ တေမႃးထႅင်ႈ ပေႃးသင်ႇလွင်းၶႃႈၼေႃႈ သတိၶႃႈၼေႃႈ။ ၵႂႃႇၵေႃႈမီးပွႆးၵေႃႈ ၵႂႃႇလီလီ ႁဵတ်းလီလီ သၢင်ႈလီလီ ႁႂ်ႈပိူၼ်ႈပေႃးဢၢင်ႈပိူၼ်ႈၶွႆႁဝ်းၶႃႈ။ ယႃႇပေလႆႈၽိတ်းလႆႈမေႃးၼေႃႈ ပီႈၼွင်ႉၶႃႈၼေႃႈ။ ယႃႇပေၵႂႃႇႁႃသၢင်ႈလိူင်ႈသၢင်ႈလၢဝ်းၶႃႈၼေႃႈ။ တႆးႁဝ်းၼႆႉ မၼ်းမၵ်ႉပွႆးၼႃႇၶႃႈ တႆးၼႆႉ မၵ်ႉပွႆးတႄႉ။ ပွႆးၵိၼ် ပွႆးလႄႇ ပွႆးဢႅဝ်ႇ ပွႆးသၽႃႇ ပွႆးၼႆႉ တႆးၼႆႉ ၵဵဝ်ႇၵပ်းပိူၼ်ႈမူတ်းဢႃႉ။ ၶႃႈဝႃႈသိုဝ်ႈသိုဝ်ႈၶႃႈၼႃႇ။ ၶႃႈပေႃးမႅၼ်ႈလူမ်းၶႃႈ မၢင်မဵဝ်းၼႆႉ မၢင်မဵဝ်းၼႆႉၶႃႈၼႃႇ တႆးႁဝ်းၼႆႉၶႃႈၼႃႇ ၸႂ်လမ်ၶႃႈၵေႃႈ ၸႂ်လမ်ၼႆႉၼႃႇ။ ၶႃႈမၢင်မဵဝ်းၼႆႉ တႆးဢၼ်ဝႃႈၼႆႉ ၶႃႈမႅၼ်ႈလူမ်းၶႃႈၼႃႇ။ ၶၼၢတ်ႈႁဝ်းၼႆႉ ဢမ်ႇၸႂ်ႈတႆးတႄႉ ႁဝ်းမီးၼမ်ႉၸႂ်ႁၵ်ႉၼိူဝ်တႆးဢႃႉ။ သူၵေႃႈပဵၼ်တႆးတႄႉ သမ်ႉဝူၼ်ႉ မႃးႁၢႆႉၸွမ်းမိူင်းပိူၼ်ႈ မႃးႁႅမ်ပိူၼ်ႈ မႃးၵိၼ်ၶဝ်ႈပိူၼ်ႈ မႃးၵိၼ်လိၼ်ၼမ်ႉပိူၼ်ႈ မႃးယူႇၼိူဝ်လိၼ် ၵိၼ်ၼိူဝ်ၼမ်ႉပိူၼ်ႈၼႃႇ ၵိၼ်ၶဝ်ႈၵိၼ်မိူင်းထႆးၼႆႉၼႃႇ။ ႁဝ်းလီႁူႉတူဝ်ႁဝ်း ႁဝ်းမႃးၸိူင်ႉႁိုဝ် မိူင်းႁဝ်းၼႃႇ ယူႇဢမ်ႇလႆႈ ပိူၼ်ႈၵေႃႈလီသၢင်ႈပၼ်ႁႃ ဢၼ်ၼႆႉၵိူတ်ႇၶိုၼ်ႈမႃးၵေႃႈ မီးပၼ်ႁႃၶိုၼ်ႈမႃး။ ပီႈၼွင်ႉဢၼ်ၸိူဝ်ႉၶိူဝ်းၵဝ်ၼႆႉ တေယူႇယၢပ်ႇမႃး တေယူႇငၢႆးဢႃႈ။ ႁိူၺ်း ဢွၵ်ႇသူၼႆႉ မီးႁႃႉဝႃႈ ႁႃႉ ဢွၵ်ႇသူၼႆႉ မီးႁႃႉ ၼၼ်ႉထၢမ်သူၵေႃႈၼႆၼေႃႈ။ မၼ်းလီမိူဝ်ႈလီၸၢၼ်ႈၼႃႇ ၶႃႈဢမ်ႇလႆႈသူတ်းၼႆၵေႃႈ ၶိုၼ်းၼႃႇ ၶႃႈမီးၵၢၼ်မီးငၢၼ်းၶႃႈၼေႃႈ ဝႃႈၶၢဝ်ႇၵၢၼ်မိူင်းၵေႃႈ ဢမ်ႇလႆႈဢွၵ်ႇၶႃႈၼေႃႈ မိူဝ်ႈလဵဝ်။ ႁဝ်းမႃးလႆႈငိၼ်းၼႆ ၶႃႈငိၼ်းၵဵပ်းၼေႃႈ ၵဵပ်းၼေႃႈ ဢေႃႈ မၼ်းသႃႇရၽတ်းတႄႉၶႃႈၼေႃႈ တႆးႁဝ်းၼႆႉ မၼ်းဢဵင်ႁိုဝ် ၵိူၼ်းၼမ်ၼိူဝ် ပေႃးၶိုၼ်ႈႁဵတ်းသိုၵ်း ပေႃးပိူၼ်ႈၺွပ်းၶိုၼ်ႈႁဵတ်းသိုၵ်း သူဢမ်ႇၶႂ်ႈၶိုၼ်ႈ ဢမ်ႇၶႂ်ႈႁဵတ်း ပေႃးယႃႇမႃးႁၢႆႉ မႃးၶူပ်း မႃးမၢင်ႇၼႂ်းမိူင်းထႆးၼႆႉ မၼ်းမီးလွင်ႈသင် မီးႁၢႆႉၼႂ်းမိူင်းပိူၼ်ႈၼႆ ၵေႃႈထၢမ်သူၼေႃႈ။ ႁႃႉ ၶႃႈလႃႇပႃးၵူၼ်းပေႃႈ ဢၼ်တီႈပေႃႈမႄႈသူၼၼ်ႉၼႃႇ ပေႃႈမႄႈသူ ဢၼ်တီႈပုၼ်ႈသွင်ႇသွၼ်ၼၼ်ႉ ၵူႈလဵင်ႉမႃႁႃႉ လဵင်ႉၵႂၢႆးႁႃႉၼႆၼႃႇ ဢၼ်ၵူၼ်းတီႈပဵၼ်ပေႃႈမႄႈၼႆႉ ပေႃးႁၼ်ၼႂ်းၵလိပ်ႉၶႃႈၼႆႉၼႃႇ ဢၼ်တီႈၵဝ်တႅင်းပိူၼ်ႈၼႃႇ ပွႆးလူင်မႄႈၽႅၵ်ႇၼႃႇ ပေႃးဝႃႈလုၵ်ႈလၢင်းသူၼႃႇ ပဵၼ်မႃႁႃႉ ပဵၼ်ၵူၼ်းႁႃႉၼႃႇ ပေႃးဝႃႈပဵၼ်မႃသူ ပဵၼ်မႃ ပေႃႈမႄႈၵေႃႈပဵၼ်မႃၼႃႇ ပေႃးလုၵ်ႈပဵၼ်ၵႂၢႆး ပေႃႈမႄႈၵေႃႈပဵၼ်ၵႂၢႆးၼႃႇ ၵႂၢႆးပဵၼ်သတ်းၼႆႉ ပိူၼ်ႈႁူႉၵႂၢမ်းၵူၼ်းၼေႃႈ ႁႃႉ ႁဝ်းပဵၼ်တႆးလႄႈထႆးၼႆႉၼႃႇ ပိူၼ်ႈႁၵ်ႉၵၼ်မႃး ယၢဝ်းၶၢဝ်းယႂ်ႇ ႁႂ်ႈၸိုဝ်ႈသဵင်ႁဝ်းလႆႈလူႉလႆႈလႅဝ်။ ႁဝ်းယူႇမိူင်းပိူၼ်ႈၼႃႇ ႁဝ်းတွင်ႈၼပ်ႉထိုဝ်ၵူတ်းမၢႆပိူၼ်ႈ ႁဝ်းတွင်ႈယူႇၼႂ်းၵူတ်းမၢႆပိူၼ်ႈ ယႃႇပေယူႇၼိူဝ်ၵူတ်းမၢႆပိူၼ်ႈ ယႃႇပေႁၢႆႉ ယႃႇပေႁဵတ်းၽိတ်းမၢႆမီးမိူင်းပိူၼ်ႈ လူဝ်ႇမေႃႁၵ်ႉၼႃႇ တူဝ်ၸဝ်ႈၵဝ်ႇလူဝ်ႇမေႃႁၵ်ႉ ၵွပ်ႈၶူဝ်းႁဝ်းၵေႃႈလူဝ်ႇမေႃႁၵ်ႉ ဢမ်ႇၸႂ်ႈဝႃႈၵႂႃႇၵိၼ်လဝ်ႈမဝ်းယႃႈ ၵူၼ်းၼႆႉ ၵူၼ်းမဝ်းလဝ်ႈၼႆႉ ပၼ်ၵိၼ်ၶီႈဢမ်ႇၵိၼ်ၼႃႇ ၶႃႈဝႃႈသိုဝ်ႈသိုဝ်ႈၼႃႇ ႁဝ်းလူဝ်ႇပွင်ႇၸႂ် ပီႈၼွင်ႉၶႃႈၼႃႇ။ ဢၼ်ၼႆႉ ယႃႇပေႁဵတ်းႁၢႆႉႁဵတ်းႁႅင်ႈၼိူဝ်ပိူၼ်ႈ ႁဝ်းမႃးယူႇၼႂ်းမိူင်းပိူၼ်ႈၼႃႇ ႁဝ်းလူဝ်ႇမေႃႁၵ်ႉပိူၼ်ႈ ႁဝ်းလူဝ်ႇမေႃႁၵ်ႉပီႈၼွင်ႉၵူၼ်းမိူင်းၵူၼ်းထႆး ႁဝ်းဢမ်ႇၸႂ်ႈၶဝ်ႈၶၢင်ႈၵူၼ်းမိူင်းထႆးၼႃႇ ၵူၼ်းမိူင်းထႆးၼႆႉ ၸႂ်ၵႂၢင်ႈၸႂ်လီၶႃႈၼႃႇ လၢတ်ႈသိုဝ်ႈသိုဝ်ႈ ဝူၼ်ႉတူၺ်းလႄႈ ၼႂ်းဢိတ်ႇသရေးၶႃႈၼႆႉ ၶႄႇ မိူင်းၶႄႇ ၵမ်ႇပူးၶျႃးၸိူဝ်းၼႆႉ လၢဝ်းၸိူဝ်းၼႆႉ သူမိူဝ်းယူႇတူၺ်း ၼႃႇ ယူႇတီႈႁူႉၶီႈ သူမိူဝ်းယူႇတူၺ်း ပီႈၼွင်ႉထႆးၼႆႉ ၸႂ်လီၸႂ်ၵႂၢင်ႈၼႃႇ ပိူၼ်ႈၼႆႉ မီးတီႈလႂ်ဢႃႈ ၼႂ်းမိူင်းထႆးၼႆႉ တီႈႁဝ်းပိုင်ႈႁဝ်းဢႃႇသႆႇယူႇၼႆႉ ႁဝ်းမႃးယူႇတႂ်ႈႁူဝ်မိူင်းပိူၼ်ႈၼႃႇ ႁဝ်းလူဝ်ႇႁၵ်ႉပိူၼ်ႈ ႁဝ်းလူဝ်ႇယွမ်းပိူၼ်ႈ မၢင်မဵဝ်းႁဝ်းမႆႈပီႈၵေႃႈလီယူႇ ႁဝ်းယူႇၵႃႈၼႆႉ ဢမ်ႇလႆႈ ႁဝ်းယၢႆႉတီႈထႅင်ႈႁႄႉ ႁဝ်းယႃႇႁႃတၢင်းၽိတ်းပိူၼ်ႈ ပေႃးႁဝ်းၽိတ်းၶိုၼ်ႈမႃး မၼ်းမိူၼ်ၼၼ်ၼႃႇ ပိူၼ်ႈၵေႃႈၽိတ်းယၢင်ႇသူ ပိူၼ်ႈၶၢႆၶွင်ၼႂ်းၵၢတ်ႇၼၼ်ႉ ၼႂ်းပွႆးလူင်ၼၼ်ႉ ၼႂ်းပွႆးလူင်မႄႈၽႅၵ်ႇၼၼ်ႉ ၵျႃႉၼႃႇႁႃႉဝႃႈ ႁႃႉ ၵဝ်ၶႂ်ႈႁၼ်ၵျႃႉ ၵူၼ်းၵျႃႉၼႆႉၼႃႇ မၼ်းမႃးၺႃးတူဝ်ႁဝ်းဝႃႈ ၵူၼ်းၵျႃႉၼႆႉၼႃႇ ၵဝ်ၶႂ်ႈထၢမ်သူ ဢၢႆႈလုၵ်ႈ ဝႆႉလုၼ်ႈၸိူဝ်းၼၼ်ႉၼႃႇ ၼၵ်းၵဝ်ၵေႃႈၼၵ်းလႆႈ ပေႃးသူႁၢႆႉၼၼ်ႉ ၼၵ်းၵဝ်ၵေႃႈလႆႈ ၵေႃႈလီၵႂႃႇၼႃႇ လႆႈဢသၢၵ်ႈၵေႃႈယႂ်ႇလႆႈသူၵေႃႈ ၵဝ်ဢၢၼ်းၵၢၼ်ႉသူၼႃႇ ဢၢႆႈဝႆႉလုၼ်ႈမႃမႃယူႇၼႂ်းမိူင်းထႆးၼႆႉ လုၵ်ႈမွၵ်ႇပွင်ႇၸႂ်ၽွင်ႈၵႃႈ ႁဝ်းပဵၼ်တႆးၼႆႉ ၵဝ်တေႁဵတ်းလူင်းၵႂႃႇဢေႈၼႆ ပေႃးၵဝ်ႁဵတ်းၽိတ်းဢေႈ ပီႈၼွင်ႉၵူၼ်းမိူင်း ပီႈၼွင်ႉတႆးႁဝ်း တေယူႇယၢပ်ႇႁႃႉ တေယူႇငၢႆႈႁႃႉ တင်းတင်းတီႈပိူၼ်ႈဢမ်ႇၶႂ်ႈပၼ်ယူႇယဝ်ႉ ၵူႈဝၼ်းၼႆႉ တႄႇမိူၼ်ႁဝ်းၼႆႉ မီးပၼ်ႁႃၼႃႇ ႁဝ်းဢမ်ႇၸႂ်ႈပဵၼ်ဝတ်းမိူၼ်သူၶဝ်ၼၼ်ႉ တႄႇဝႃႈ ႁဝ်းဢမ်ႇၶႂ်ႈႁႂ်ႈတႆးႁဝ်းၼႆႉ မၼ်းလူႉမၼ်းလႅဝ်ဢႃႈ ၼႃႇ မၼ်းလူႉမၼ်းလႅဝ် မၢင်ၵေႃႉၼႆႉ ပိူၼ်ႈလႆႈၶႅပ်းထူၼ်ႈၼႃႇ တၢင်းၼႆႉႁႄႉ ၵီႈၵေႇ ပိူၼ်ႈပၼ်ၼႆၵေႃႈ ပိူၼ်ႈၵေႃႈထွၼ်လႆႈၼႃႇ ပီႈၼွင်ႉတႆးႁဝ်း ပူၼ်ႉၵိုတ်းလီလီ ယႃႇပေၵေႃႇႁဵတ်း ယႃႇပေသၢင်ႈပၼ်ႁႃၼႂ်းမိူင်းပိူၼ်ႈၼႆႉ ၶေႃႈလွင်ႈပိူၼ်ႈဝႃႈ ပေႃးဝႃႈလုၵ်ႈၽႂ်လၢင်းမၼ်းၶႃႈၼႃႇ သွၼ်ဢဝ်ၶႃႈၼႃႇ ၵၢင်ၶမ်ႈၵၢင်ၶိုၼ်း ပိူၼ်ႈဝႃႈ ၶီႇမႃႉႁႂ်ႈပေႉမႃႉဝႃႈ ၶႃႈဝႃႈၼႃႇ လဵင်ႉၵႂၢႆးႁႂ်ႈမူထႆၼႃး လူဝ်ႇမေႃဢဝ်ထႆၼႃးႁႂ်ႈလႆႈၶႃႈၼႃႇ ပီႈၼွင်ႉတႆးႁဝ်းၼၼ်ႉ ၸႂ်ႈဝႃႈလဵင်ႉလုၵ်ႈႁႂ်ႈဢဝ်တၢမ်ၸႂ်လုၵ်ႈႁႂ်ႈ မိူၼ်ၸိူင်ႉၶႃႈသွၼ်လုၵ်ႈၶႃႈၼႆႉၼႃႇ ၶႃႈဢမ်ႇဢဝ်ၵူၼ်းတၢင်းၼႆႉဝႃႈၶႃႈဝႆႉ ပေႃႈမႄႈၶႃႈသွၼ်မႃးၸိူင်ႉၶႃႈဢဝ်ၸိူင်ႉၼၼ်ၼႃႇ ပေႃးၵူၼ်းတၢင်းၼႆႉၼႆႉ တွင်ႈၵူဝ်လုၵ်ႈဢႃႈ ၶႃႈဢမ်ႇမီးတၢင်းတေၵူဝ်လုၵ်ႈၼႃႇ လဵင်ႉႁႂ်ႈဢိမ်ႇ ဢဝ်ဝႆႉသိုဝ်ႈသိုဝ်ႈၼႃႇ လုၵ်ႈၶႃႈသွၼ်ၼႆႉ လဵင်ႉႁႂ်ႈဢိမ်ႇ ၽိတ်းၵေႃႈတၢပ်ႇတႄႉ ႁႅမ်တႄႉၶႃႈၼႆႉ လုၵ်ႈၶႃႈၼႆႉ တေလႆႈဢွၵ်ႇၶိူဝ်းၼႆႉ ဢိၵ်ႇသွင်ၵမ်းၼႆႉ ဢမ်ႇၵႂႃႇၼႃႇ လုၵ်ႈလၢင်းၶႃႈၼႆႉၼႃႇ ဢၼ်ၼႆႉ ဢမ်ႇၸႂ်ႈသူၶဝ်ၼႆႉ ဢလူဝ်း ပွႆႇဢေႇလႄႇ ၵၢင်ၶမ်ႈၵၢင်ၶိုၼ်း လုၵ်ႈသူၵေႃႈ သၢင်ႈပၼ်ႁႃၶိုၼ်ႈမႃး သုမ်းတိုဝ်ႉယူႇ ၵမ်းၼႆႉ ယူႇၼႂ်းၶွၵ်ႈၵၼ်လၢႆလူး ပေႃးတူၵ်းၶွၵ်ႈသေၼႃႇ ၵမ်းၼႆႉ ပေႃႈၵေႃႈသေ မႄႈၵေႃႈသေ ၵမ်းၼႆႉ လုၵ်ႈၵေႃႈသေ သေယၢင်ႇၼေႃႈ ႁူႉၼႆႉ သေဝေႇလႃးႁႃၵိၼ် ၼႃႇ ႁဝ်းမႃးယူႇမိူင်းပိူၼ်ႈၼႃႇ ႁဝ်းလူဝ်ႇႁူႉဝႃႈ ၵူတ်းမၢႆမၢႆမီႈမိူင်းပိူၼ်ႈၸိူင်ႉႁိုဝ် မိူင်းထႆးၼႆႉ ပေႃးႁဝ်းဢမ်ႇၽိတ်း ပေႃးဢမ်ႇသၢင်ႈပၼ်ႁႃၼႆ ယူႇလႆႈ ယူႇၸူၼ်တၢႆၵေႃႈ ပိူၼ်ႈဢမ်ႇမႃးႁႅင်းႁဝ်းလူး ၼႃႇ ၼႆႉၶႃႈ ပေႃးလႅၵ်ႈၵူၼ်းထႆးဢႃႈၼႃႇ မိူဝ်ႈလဵဝ်ၼႆႉ လႅၵ်ႈပီႈၼွင်ႉၵူၼ်းမိူင်းၵူၼ်းတႆး ၵူၼ်းထႆးႁဝ်းၶႃႈ ပိူၼ်ႈၸႂ်ၵႂၢင်ႈ ပိူၼ်ႈလီ ၵူၼ်းထႆးၼႆႉ မီးယဝ်ႉၶႃႈၼႃႇ ဝႃႈသိုဝ်ႈသိုဝ်ႈ ပေႃးႁဝ်းဢမ်ႇမီးၵႂၢမ်းၽိတ်းၼႆ ပိူၼ်ႈၵေႃႈဢမ်ႇႁႅင်းႁဝ်းၶႃႈၼေႃႈ ယူႇလႆႈၵိၼ်လႆႈ ပိူၼ်ႈဝႆႉပဵၼ်ပီႈပဵၼ်ၼွင်ႉဢႃႈ တႄႇႁဝ်းယႃႇပေတူၺ်းပိူၼ်ႈ မိူၼ်ဝူဝ်းမိူၼ်ၵႂၢႆး ႁဝ်းမႃးယူႇမိူင်းပိူၼ်ႈၼႆႉ ႁဝ်းတူၺ်းပိူၼ်ႈႁႂ်ႈသုင်ၵႂႃႇႁဝ်းဢိတ်းၼိုင်ႈ ယႃႇပေမႃးႁဵတ်းႁၢႆႉ ၼႂ်းဝၢၼ်ႈၼႂ်းမိူင်းပိူၼ်ႈၼႆႉ ယွၼ်းတွင်းပၢၼ်ႇသူတႄႉတႄႉၼေႃႈ။ ၶေႃႈလွင်ႈၵူၼ်းဢၼ်တီႈမီးလုၵ်ႈၸၢႆးၵေႃႈလီ လုၵ်ႈယိင်းၵေႃႈလီ ၵၢင်ၶမ်ႈၵၢင်ၶိုၼ်းၼၼ်ႉ တူၺ်းဝႆႉၶႃႈၼေႃႈ ပီႈၼွင်ႉႁဝ်းၶႃႈ တူၺ်းဝႆႉ ယႃႇပေပၼ်မၼ်းလႆႈပဵၼ်ၵႂႃႇတီႈ ပေႃႈလုင်းမႄႈၽႅၵ်ႇ မိူဝ်ႈဝႃးသိုၼ်းၼႆႉၶႃႈၼေႃႈ။ လႄႈၵေႃႈ တႆးႁဝ်းၵေႃႈ ဢၼ်ႁႅမ်ၵၼ်ၵေႃႈမီး ဢၼ်တႅင်းၵၼ်ၵေႃႈမီးၼႃႇ။ ၸႃႉၼႃႇႁႃႉဝႃႈ ယွၼ်းထၢမ်သူၶဝ်ၼႆႉလူး။ ၸႃႉၼႃႇႁႃႉ ၶႃႈထၢမ်ၼႆႉလူး။ ပေႃးဝႃႈၸႃႉၼႃႇၼႆ တိတ်းတၢမ်းၶႃႈမႃးၶႃႈၼေႃႈ။ ယွၼ်းပဵၼ်ၽိူၼ်ႇ ၶႃႈတေႁပ်ႉၶႃႈၼႃႇ။ ဢၼ်တီႈၸႃႉၸႃႉၶႅၼ်ႇၶႅၼ်ႇၼၼ်ႉ ဢၼ်တီႈပဵၼ်ဝႆးရုၼ်ႈၼၼ်ႉ တႄႉႁဝ်းၵေႃႈၼတ်ႉၵၼ်လႆႈၵေႃႈလႆႈၶႃႈၼေႃႈ။ ၼတ်ႉၵၼ် ၶႃႈတေဢဝ်မၼ်း တီႈဢမ်ႇလႆႈၽိတ်းမၢႆမီႈၶႃႈၼေႃႈ။ ၵူၼ်းႁၢႆႉၼႆႉ ဢဝ်ဝႃႈသိုဝ်ႈသိုဝ်ႈၼႃႇ ၵူၼ်းႁၢႆႉၼႆႉ ၵူၼ်းႁၢႆႉၼႂ်းဝၢၼ်ႈမိူင်းပိူၼ်ႈၼႆႉၼႃႇ ၵူၼ်းႁဝ်းယူႇဝၢၼ်ႈယူႇမိူင်းပိူၼ်ႈၼႆႉ ဢၼ်ဝႃႈမႃးႁႃၵိၼ် ၵိၼ်ၶဝ်ႈမိူင်းထႆးၶႃႈၼေႃႈ ၵိၼ်ၼမ်ႉမိူင်းထႆး ၼွၼ်းၼိူဝ်မိူင်းထႆး ယူႇၼိူဝ်ၽႅၼ်ႇလိၼ်မႄႈမိူင်းထႆးၵၼ်ၼႆႉၼႃႇ ယႃႇပေၵေႃႇႁဵတ်းႁၢႆႉမိူင်းပိူၼ်ႈ။ ဢေႃႈ ႁဝ်းလူဝ်ႇႁၵ်ႉပိူၼ်ႈ ၼပ်ႉထိုဝ်ပိူၼ်ႈ ၼပ်ႉယမ်ပိူၼ်ႈ ႁဝ်းမႃးယူႇမိူင်းပိူၼ်ႈၼႆႉ ပေႃးႁဝ်းမေႃယူႇမေႃၵိၼ် မေႃယူႇမေႃသဝ်းၼႆႉ ၽႂ်ဢမ်ႇႁႅင်းႁဝ်းၶႃႈၼႃႇ။ ၶႃႈမႃးယူႇမိူင်းထႆးၼႆႉ 44 ပီယဝ်ႉၶႃႈၼေႃႈ။ ပိူၼ်ႈဢမ်ႇမႃးႁႅင်းႁဝ်းၶႃႈ ပိူၼ်ႈဢမ်ႇမႃးပေႃႉမႃးႁႅမ်ႁဝ်းၶႃႈၼေႃႈ။ ၼေႃႈ ႁဝ်းၶႃႈလူဝ်ႇမေႃယူႇမေႃၵႂႃႇ ၶႃႈၵႂႃႇလႂ်ၵေႃႈ မီးယိုမ်းၵူၼ်းၼႆႉ ၸွမ်းၵူၼ်းၶႃႈ ယိုမ်းၶူဝ်ၶူဝ်တလွတ်ႇ မႃးၽႄႈၵူၼ်းလူင်ၶႃႈၼေႃႈ။ ႁဝ်းၶႃႈမေႃယူႇမေႃၵိၼ် ႁဝ်းၶႃႈဢမ်ႇသၢင်ႈပၼ်ႁႃဝႆႉ။ ဢၼ်ၼႆႉဢမ်ႇၸႂ်ႈၶႃႈလူး ဝႃႈလူၼ်ႉၶိုၼ်ႈမႃး သၢၵ်ႈ 14 ၶႃႈၼႃႇ မိူဝ်ႈဝႃးမိူဝ်ႈသိုၼ်းၼႆႉၼႃႇ ၵႂႃႇတႅင်းဢၼ်တီႈ ၵႂႃႇတႅင်း ၵူၼ်းၸဝ်ႈၶွင်ၶၢႆမၢၵ်ႇႁူဝ်ၼႃႇ တၢင်းလီပဵၼ်ယူႇႁႃႉ။ လုၵ်ႈၽီႈႁွင်ႉလုၵ်ႈၽီႈသူမႃး လုၵ်ႈၽီႈသူဢမ်ႇၸၢင်ႈၼႃႇႁႃႉ ၵေႃႈထၢမ်ၼႆႉ မၼ်းယႂ်ႇမွၵ်ႈႁိုဝ် လုၵ်ႈၽီႈသူၼႆႉ ၵေႃႈထၢမ်ၼႆႉၼေႃႈ။ ၵူၼ်းဢၼ်တီႈပဵၼ်ပေႃႈမႄႈ ႁၼ်ၵဵပ်းၶႃႈၼႃႇ တူၺ်းဝႆႉၶႃႈၼႃႇ လုၵ်ႈလၢင်းၽႂ်ၵေႃႈသွၼ်ဝႆႉၶႃႈၼေႃႈ။ ပေႃးဝႃႈလဵင်ႉဝူဝ်းလဵင်ႉၵႂၢႆး ပၼ်ၵိၼ်ယိူဝ်ႇႁႂ်ႈဢိမ်ႇ သွၼ်ႁႂ်ႈလႆႈၶႃႈၼေႃႈ။ ၶႃႈၸဵပ်းၸႂ်ၶႃႈ မၢင်မဵဝ်းၼႆႉ ၶႃႈၸဵပ်းၸႂ်မၢင်မဵဝ်း တႆးႁဝ်းမၼ်းလူႉမၼ်းသေ ၵမ်းၼႆႉဢွၵ်ႇမႃးၵေႃႈဝႃႈ ပီႈၼွင်ႉထႆးယႂ်ႇ ပႃးတႅင်းၵူၼ်းၼႆႉၵူၼ်းၼႆႉၼႆႉ မၼ်းပေႃးဢမ်ႇယွမ်းၸိတ်ႉႁၢႆ ပေႃးၶႃႈဝႃႈသိုဝ်ႈသိုဝ်ႈ ပီႈၼွင်ႉတႆးၼႆႉ ယင်းမႃးပွႆးလႆႈ သူပႆၽႄႉဢႃႈ ယွၼ်းထၢမ်ဢီႈၼူ။ ယွၼ်းထၢမ်ဢီႈၼူ ပွႆးၼႆႉ သူပႆၽႄႉ သူမႃးႁႃငိုၼ်းၸႃႉႁႃႉ မႃးႁႃငိုၼ်းၸႃႉႁႃႉ မႃးႁႃငိုၼ်းႁႄ မႃးႁႃလဵင်ႉတွင်ႉလဵင်ႉသႆႈသူၸႃႉ။ ပွႆးၼႆႉ ပေႃးသူဢမ်ႇလႆႈၵႂႃႇ ၸွင်ႇတၢႆႁႃႉ ထၢမ်သူၼူ။ ပေႃးတေႁူႉဝႃႈ ၵဝ်ၵိၼ်လဝ်ႈမဝ်း ၵဝ်တေၵွႆႈ ၵဝ်ၵူၼ်းၵိၼ်လဝ်ႈၼႆႉ ၵဝ်ပွႆးၼႆႉ ၵဝ်တေသၢင်ႈပၼ်ႁႃ ဢမ်ႇလူဝ်ႇၵႂႃႇၶႃႈၼေႃႈ ပီႈၼွင်ႉႁဝ်းၶႃႈ။ ယူႇၼႂ်းႁိူၼ်းၼႂ်းယေးသူၶဝ်ဝႃႈ ယႃႇပေၵႂႃႇလႂ်။ ဢၼ်ၼႆႉ ပေႃးမႃးဝူၼ်ႉတူၺ်း မိူဝ်ႈလဵဝ်ၼႆႉ တႆးႁဝ်းၼႆႉ ပိူၼ်ႈယူႇယၢပ်ႇဢႃႉ ပိူၼ်ႈၼၼ်ႉတိၵ်းတိၵ်း တိၵ်း ယူႇယၢပ်ႇၵႂႃႇတိၵ်းတိၵ်းဢႃႉ ၼေႃႈ။ မႂ်ႇသုင်ၵူႈၵေႃႉၶႃႈ တီႈၶဝ်ႈမႃးတူၺ်းၶႃႈၼေႃႈ၊ မႂ်ႇသုင်ၶႃႈ တီႈၶဝ်ပၼ်ႁႅင်းၶႃႈၼေႃႈ။ ၽႂ်ဢမ်ႇၵျိူၵ်ႈၸိူင်ႉၶဝ် ပၼ်ၶွမ်ႇမႅၼ်ႉမႃးၶႃႈၼေႃႈ၊ ၶွမ်ႇမႅၼ်ႉၶိုၼ်ႈမႃးၵေႃႈလႆႈၶႃႈၼေႃႈ။ တႆးႁဝ်းၼႆႉ ၶႃႈဢမ်ႇၶႂ်ႈမၼ်းၸိူင်ႉ ၶႂ်ႈမၼ်းၽိတ်းမၢႆမီႈမိူင်းပိူၼ်ႈၵႂႃႇၼႆႉ ၵမ်းလႂ်ၵေႃႈတႆး သွင်ၵမ်းလႂ်ၵေႃႈတႆးႁဝ်းၶႃႈ ပီႈၼွင်ႉၵူၼ်းဢၼ်တီႈပိူၼ်ႈလီၸိူဝ်းၼၼ်ႉ တေယူႇယၢပ်ႇၶႃႈၼေႃႈ၊ တေယူႇယၢပ်ႇ။ ၵွပ်ႈၼႆလႄႈ ယွၼ်းတွင်းပၢၼ်ႇ ပီႈၼွင်ႉတႆးႁဝ်း ၵူႈၵေႃႉၵူႈၵူၼ်း ဝႃႈၼုမ်ႇသၢဝ်ယိင်းတႆး ယိင်းၸၢႆးၵူႈၵေႃႉၵေႃႈမိူၼ်ၵၼ်၊ ၵူၼ်းတီႈမီးလုၵ်ႈမီးလၢင်းၵေႃႈ သွၼ်ဢဝ်ၶႃႈၼေႃႈ၊ သွၼ်ဢဝ် ယႃႇပေပွႆႇမိူၼ်မူ ယႃႇပေပွႆႇမိူၼ်မႃ။ ပေႃးၺႃးတီႈလီၵေႃႈလီ ပေႃးၺႃးတီႈဢမ်ႇလီၵေႃႈ တေတၵူဝ်လႆႈတၢႆႁူင်ၶႃႈၼေႃႈ မိူင်းထႆးၼႆႉ။ ပိူၼ်ႈပၼ်ႁႂ်ႈယူႇႁွင်ႈငၢၼ်းၼႆႉ မီးမိူင်းထႆးမိူင်းလဵဝ်ၶႃႈၼေႃႈ၊ ၶႃႈၼႆႉၵေႃႈလႄႇမႃးၶႃႈၼႃႇ။ လီၵႂႃႇမိူင်းထႆး မီးယၢင်ႇယဝ်ႉ။ ယွၼ်းႁႂ်ႈပီႈၼွင်ႉႁဝ်းၵေႃႈ လူဝ်ႇႁူႉတူဝ်ဝႆႉ လူဝ်ႇမေႃၵိၼ်မေႃႁႃ မေႃယူႇမေႃသဝ်းၶႃႈၼႃႇ၊ ႁွႆးမႃးယူႇၼႂ်းဝၢၼ်ႈမိူင်းပိူၼ်ႈၼႆႉၶႃႈၼေႃႈ။ ၶၼၢတ်ႈၵၢၼ်ဝၢၼ်ႈၵၢၼ်မိူင်းၵေႃႈ ဢမ်ႇလႆႈလၢတ်ႈမိူဝ်ႈလဵဝ်ၼႆႉၶႃႈၼေႃႈ။ ၶဝ်ႈငဝ်းမၼ်းၵေႃႈ ၵၢၼ်ငၢၼ်းၵေႃႈၼမ်ၶႃႈၼေႃႈ ပီႈၼွင်ႉၶႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၶႃႈၼေႃႈ။ ၶႃႈ ၶႂ်ႈဢဝ်မႃးဢွၵ်ႇလၢတ်ႈၵေႃႈ မီးမိူၼ်ၼႆၶႃႈၼေႃႈ ပီႈၼွင်ႉတႆးၵူႈၵေႃႉ။ ၾၢင်ႉသတိယူႇ ၾၢင်ႉသတိၵိၼ်ၵၼ်။ မႄးတႄႇမိူင်းထႆးၼႆႉ မီးဝတ်းၶဝ်ႈမႃး ပိူၼ်ႈဢဝ်ၺႃးၶွၵ်ႈ ပိူၼ်ႈလဵင်ႉၶဝ်ႈၶႃႈၼေႃႈ။ ပိူၼ်ႈတီႈမိူင်းၶႄႇၼႆႉ မီး ၶဝ်ႈၶွၵ်ႈၵေႃႈ ပိူၼ်ႈဢဝ်တီႈပွႆႇပွႆႇၼႂ်းၶွၵ်ႈၶႃႈၼေႃႈ။ ၵေႃႈယူႇၼႂ်းၶွၵ်ႈၵေႃႈ ပိူၼ်ႈဢဝ်တီႈ ဢဝ်သႂ်ႇသူမ်ႈ သႂ်ႇလဵၵ်းမတ်ႉဝႆႉၼႃႇ။ ပိူၼ်ႈမီးဝတ်းၶဝ်ႈမိူင်းပိူၼ်ႈၼႃႇ။ မိူင်းထႆးၼႆႉ ပိူၼ်ႈၸႂ်ၵႂၢင်ႈ ပီႈၼွင်ႉထႆးၼႆႉ ၸႂ်ၵႂၢင်ႈ ၸႂ်လီၵိူၼ်းၼႃႇ ၶႃႈၼေႃႈ။ ယွၼ်ႉၼၼ်ၼႃႇ တႆးႁဝ်းၼႆႉၵေႃႈ လူဝ်ႇႁူႉတူဝ်ၶႃႈၼေႃႈ။ မိူဝ်ႈပိူၼ်ႈလီ ႁဝ်းလူဝ်ႇဝႆႈပိူၼ်ႈ။ ၶႃႈၼႃႇ ၵႂၢမ်းၶေႃႈၼႆႉ ၶေႃႈလဵဝ်ၶႃႈၼႃႇ။ မႂ်ႇသုင်ၵူႈၵေႃႉၶႃႈၼေႃႈ။ ၵမ်းၶိုၼ်းၼႆႉၵေႃႈ ၼႂ်းလွၼ်ႉၽၼ်ၼႆႉ ဝၼ်းထီႉ 3 မိူဝ်ႈၼႆႉ ဢဝ်ဝၼ်းထီႉ 2 မိူဝ်ႈၼႆႉၶႃႈၼႃႇ ဝၼ်းထီႉ 3 ၶႃႈၼေႃႈ။ တေၺႃးၵၼ် ၼႂ်းၵိတ်ႉၼႃႈၵၢၼ်ၵၢၼ်မိူင်းၶႃႈၼေႃႈ။ မႂ်ႇသုင်ၶႃႈ။ ၼႅတ်ႉၼႆႉၵေႃႈ မၢင်ၵမ်းၵေႃႈ ဢမ်ႇၶႂ်ႈလီၶႃႈၼႆႉၼႃႇ။